မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယဵၼ်ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယဵၼ်ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈတူဝ်ၼပ်ႉ မႃးပၼ်ပေႃႈမႄႈပီႈၼွင်ႉၶဝ် ဢဝ်တူဝ်ၼပ်ႉသၢမ်တူဝ် ဢၼ်မီးၵူၼ်းၸႂ်ႉသေၵေႃႈ မီးၽွၼ်းလီ မီးၵူၼ်းၸႂ်ႉသေလႄႈ လႆႈၶျၢမ်းသႃႇ လႆႈပဵၼ်ၵူၼ်း လႆႈယိပ်းငိုၼ်းၼမ်ၶိုၼ်ႈမႃးၼေႃႈ၊ လႆႈယိပ်းငိုၼ်းၼမ်ၶိုၼ်ႈမႃး။ ၵၢၼ်ႁၢင်ႈၵွင်လီၵူႈမဵဝ်းၼႆဝႃႇ။ မိူဝ်ႈၵူႈပွၵ်ႈၼႆႉ မီးယူႇ တႄႉမၼ်းၵေႃႈမီးမွၵ်ႈ 60,000 ၸိူင်ႉၼၼ်ၵူၺ်းၼႆဝႃႇ။ ၵမ်းၼႆႉ တင်ႈတႄႇမၼ်းၸႂ်ႉမႃးဢၼ်ၼႆႉၼႆႉၼႃႇ မၼ်းၵေႃႈသိုဝ်ႉလႆႈၵူႈမဵဝ်း ဢၼ်ၶႂ်ႈသိုဝ်ႉ သိုဝ်ႉႁိူၼ်းၵေႃႈသိုဝ်ႉယဝ်ႉ ၵႃႈၶၼ်မၼ်းၵေႃႈ ၸမ် 3 လၢၼ်ႉၼႆဝႃႇဝႃႈ။ ၵေႃႈသိုဝ်ႉႁိူၼ်းၵေႃႈသိုဝ်ႉယဝ်ႉ ၵႃးၵေႃႈလႆႈယဝ်ႉ ၵူၺ်းၵႃႈ ၵႃးတႄႉၽွၼ်ႇဢဝ်ၼႆဝႃႇ။ တူဝ်ၼပ်ႉတူဝ်ၼႆႉၼႆႉ ၽွၼ်းလီမၼ်းၼမ်ၸႃႉ လုင်းသြႃႇ ၶႃႈၸႂ်ႉပိူဝ်ႇၼမ်ၼႃႇ ၶႃႈၸႂ်ႉမၢႆၽူင်းၼႆႉၼမ်ၼႃႇ ၶႃႈၸႂ်ႉတူၺ်း ၶၢဝ်းတၢင်း 1 ပီ 7 လိူၼ် 8 လိူၼ် ပေႃးမၼ်းပႆႇလီမိူၼ်ၸႂ်ၶႃႈ ၶႃႈၵေႃႈလႅၵ်ႈ၊ ပေႃးမၼ်းပႆႇလီမိူၼ်ၸႂ်ၶႃႈ ၶႃႈၵေႃႈလႅၵ်ႈၶႃႈၼႆ။ တင်ႈတႄႇၶႃႈလႆႈဢၼ်ၼႆႉမႃးၼႆႉ လႆႈလီၵူႈမဵဝ်း ၼႃႈႁိူၼ်းၵေႃႈလီ ၸႂ်ၵေႃႈၵျေႃႇ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ လၢႆးလႆႈငိုၼ်းၵေႃႈၶႅမ်ႉ ၼႆလႄႈ မႃးလၢတ်ႈၼႄလုင်းသြႃႇ။ လုင်းသြႃႇၸင်ႇဢဝ်သၢမ်တူဝ်ၼႆႉ ထၢမ်ၵႂႃႇတီႈသြႃႇႁဝ်းၼႃႇ၊ ထၢမ်ၵႂႃႇတီႈသြႃႇႁဝ်း။ သြႃႇႁဝ်းဝႃႈ ၸဵမ်မိူဝ်ႈပူၼ်ႉမႃး 10 ပီ 10 ပီပၢႆ တူဝ်ၼပ်ႉဢၼ်ၼႆႉၼႆႉ ယၢမ်ႈလင်တႄႉတႄႉဢေႃႈ ၼႆဝႃႇ၊ ယၢမ်ႈလင်မႃး တႄႇမိူဝ်ႈ 10 ပီပၢႆပုၼ်ႉၼႃႇ ၼႃႇ၊ တႄႇမိူဝ်ႈ 10 ပီပၢႆပုၼ်ႉၼႃႇ မၼ်းလင်မႃး ၼႆဝႃႇ တူဝ်ၼပ်ႉဢၼ်ၼႆႉ။ ၵူၺ်းၵႃႈ မၼ်းလင် လင်ႁေၵေႃႈ မၼ်းဢမ်ႇမီးၶၢႆဢႃႈ၊ မၼ်းႁႃယၢပ်ႇၼႃႇ ႁေလႄႈ မၼ်းယဵၼ်ၵႂႃႇ။ ပေႃးဝႃႈ ဢၼ်ၼႆႉယဵၼ်ၵႂႃႇယဝ်ႉၼႆ ဢၼ်တီႈလင်လင်ၼႆႉ ယဵၼ်ၵႂႃႇယဝ်ႉၼႆ မၼ်းဢမ်ႇမီးၶၢႆဢႃႈ၊ ၵေႃႈႁႃသိုဝ်ႉယၢပ်ႇဢႃႈၼႆ။ ၵမ်းၼႆႉ ၸင်ႇသြႃႇ ပေႃႇမႃးထႅင်ႈသွင်ၸဝ်ႈၼႆဝႃႇ။ သြႃႇပေႃႇမႃးထႅင်ႈသွင်ၸဝ်ႈၵေႃႈ ဢဝ်မႃးတၢင်ႇလၢတ်ႈထႅင်ႈ မီးမႃးထႅင်ႈသွင်ၸုမ်းၼႃႇ၊ ၼိုင်ႈၵေႃႉလႆႈမႃးၼိုင်ႈၸုမ်း။ ႁေၵေႃႈ မႃးတၢင်ႇလၢတ်ႈ။ မိူဝ်ႈလဵဝ်ၼႆႉ ဢၼ်သွင်ၵေႃႉ ဢၼ်တင်ႈမႃးတၢင်ႇလၢတ်ႈၼႆႉ ၵႃႈၶၼ်ယႂ်ႇၼႃႇ၊ မႅၼ်ႈၽွင်းၵႃႈၶၼ်မၼ်းၶိုၼ်ႈ။ မိူဝ်ႈလဵဝ်ၼႆႉ သမ်ႉပေဝႃႈ ၵၢၼ်မၢၵ်ႈမီး ၵၢၼ်ၵႃႉၶၢႆ ၵၢၼ်ႁႃငိုၼ်း လႄႈ တၢင်းပဵၼ်ယေႃးၵႃႇပဵၼ်ဝတ်းၸိူဝ်းၼႆႉ သမ်ႉပေဝႃႈ လွင်ႈၸိူင်ႉႁိုဝ်ၵေႃႈယဝ်ႉ ၵႃႈၶၼ်ဢၼ်ၶဝ်ဢဝ်ၶိုၼ်ႈမႃးထႅင်ႈသွင်ၸုမ်းၼႆႉ ၵႃႈၶၼ်ယင်းဢမ်ႇတူၵ်း တိုၵ်ႉပဵၼ်ႁူဝ်သႅၼ်ယူႇၼႆဝႃႇ၊ တိုၵ်ႉပဵၼ်ႁူဝ်သႅၼ်ယူႇ။ ပေႃးဝႃႈၶႅမ်ႉတင်းမူတ်း ၵူၺ်းၵႃႈ ဢၼ်ပိူၼ်ႈၶိုၼ်ႈမႃးထႅင်ႈတူဝ်လဵဝ်ၼႆႉ မၼ်းလႆႈႁပ်ႉၼႃႈတီႈၼၵ်းၼႃၼႆဝႃႇ၊ လႆႈႁပ်ႉၼႃႈတီႈၼႆႉၼၵ်းၼႃ၊ ၼႃႈတီႈပုၼ်ႈၽွၼ်းၼႆႉၼၵ်းၼႃၼႃ။ ပေႃး ပေႃးဢၼ်မိူဝ်ႈပူၼ်ႉမႃး 10 ပီ မိူဝ်ႈဢွၼ်တၢင်းၼႆႉ ဢၼ်ပိူၼ်ႈႁဵတ်းဢွၵ်ႇမႃးၼႆႉ ၼႃႈတီႈဢမ်ႇၼၵ်း ပုၼ်ႈၽွၼ်းဢမ်ႇၼၵ်း ဢမ်ႇလႆႈႁပ်ႉပုၼ်ႈၽွၼ်းၼၵ်းၵႃႈႁိုဝ် ယဝ်ႉၵေႃႈ သမ်ႉလႆႈၸၢႆႇငိုၼ်း ၼင်ႇဢူၵ်းၼင်ႇၸႂ် ၶႂ်ႈၸၢႆႇသင်ၵေႃႈၸၢႆႇလႆႈ ၸၢႆႇလႆႈႁႃလႆႈ ယဝ်ႉၵေႃႈမႃးလၢႆၽၢႆႇလၢႆတၢင်း ယဝ်ႉၵေႃႈပၢႆးယူႇလီၵေႃႈၶႅမ်ႉ တူဝ်ၸႂ်ၵႅၼ်ႇၶႅင် တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ ၽၢႆႇလၢတ်ႈၽၢႆႇၸႃ ၽၢႆႇၵပ်းသိုပ်ႇ ၽူႈယႂ်ႇၵူၼ်းလူင် ၵူၼ်းၸၼ်ႉသုင်ၶဝ်ၵေႃႈငၢႆႈ ၵေႃႈၼမ်ႉၸႂ်ထၢတ်ႈၸႂ်ၵေႃႈၵႅၼ်ႇၶႅင် ၽၢႆႇႁႃငိုၼ်းၵေႃႈၶႅမ်ႉ ၼၼ်ႉၸဝ်ႈဝႃႈၸိူင်ႉၼၼ်။ ပေႃးဝႃႈလုင်းသြႃႇၵႂႃႇထၢမ်သြႃႇႁဝ်းဝႃႈ မၼ်းပဵၼ်ၸိူင်ႉႁိုဝ်တႄႉတႄႉ တူဝ်ၼပ်ႉၼႆႉ ပိူၼ်ႈၸႂ်ႉႁႄႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈပဵၼ်ၵူၼ်းမီးၶိုၼ်ႈမႃး ပဵၼ်ၸိူင်ႉႁိုဝ်ၶႃႈၼႆ သြႃႇဝႃႈ တူဝ်ၼပ်ႉတူဝ်ၼႆႉ မၼ်းလင်ၼႃႇ မိူဝ်ႈပူၼ်ႉမႃး 10 ပီပၢႆပုၼ်ႉ မၼ်းလင်ၼႃႇ မၼ်းယၢမ်ႈလင်မႃးယဝ်ႉ လင်တႄႉတႄႉဝႃႈ ၵူၺ်းၵႃႈ ပေႃးမၼ်းလင်လင်ယဝ်ႉၼႆ ၵူၼ်းမၢၵ်ႈမီးၶဝ်ၼႆႉ ၶဝ်သိုဝ်ႉၵႂႃႇၸႂ်ႉ ႁဵတ်းလႄႈ ပေႃးပိူၼ်ႈသိုဝ်ႉၵႂႃႇၸႂ်ႉ ဢၼ်တီႈ ၵူၼ်းဢၼ်ငိုၼ်းဢမ်ႇပေႉ ဢမ်ႇပေႃးၵၢင်လႆႈသမ်ႉ ဢမ်ႇလႆႈၸႂ်ႉ လႆႈလႅင်းယဵၼ်ၵႂႃႇ ၼႆ မိူဝ်ႈလဵဝ်ၼႆႉ ၶႃႈၶိုၼ်းဢဝ်မႃးလၢတ်ႈၼႄပီႈၼွင်ႉတႆးႁဝ်း ၶႃႈဢမ်ႇပႆႇလႆႈလၢတ်ႈႁႂ်ႈပွၵ်ႈ ဢၼ်ၼႆႉ မိူဝ်ႈဢွၼ်တၢင်းၼႆႉ ၶႃႈလၢတ်ႈ တူဝ် 1 တူဝ် 2 တူဝ် 3 တူဝ် 4 တူဝ် 5 တူဝ် 6 တူဝ် 7 တူဝ် 8 တူဝ် 9 တူဝ် 0 ၶႃႈၵေႃႈယၢမ်ႈလၢတ်ႈမႃးယဝ်ႉ။ ယဝ်ႉၵေႃႈ တူဝ်ၼပ်ႉ 11 ၼႃႇ တူဝ်ၼပ်ႉ 11 တေႃႇထိုင် 99 ၶႃႈၵေႃႈယၢမ်ႈလၢတ်ႈမႃးယဝ်ႉၼႃႇ။ ၵူၺ်းၵႃႈ ၶႃႈႁဝ်းလႆႈမႃးသၢမ်တူဝ်ၵမ်းၼႆႉ သၢမ်တူဝ်ၼႆႉ တေပဵၼ်ၵဝ်ႈတူဝ်ၼႃႇ တေပဵၼ်ၵဝ်ႈတူဝ်။ ၵူၺ်းၵႃႈ မိူဝ်ႈၼႆႉ ၶႃႈတေတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ်သၢမ်တူဝ်။ ပေႃးလႆႈၵႂႃႇသၢမ်တူဝ်ၼႆႉၵေႃႈ သူၸဝ်ႈ ပဵၼ်ၵူၼ်းမီးငိုၼ်းၼႃႇ။ ထီႉၼိုင်ႈၼႆႉ မီးငိုၼ်းၼမ်၊ ထီႉသွင်ၼႆႉ ယူႇလီၵိၼ်ဝၢၼ်၊ ထီႉသၢမ်ၼႆႉ ၸႂ်ၵျေႃႇ၊ ထီႉသီႇၼႆႉ ၵပ်းသိုပ်ႇၽႂ်ၵေႃႈ ၵပ်းသိုပ်ႇလႆႈလီ၊ ထီႉသီႇၼႆႉ မီးၵူၼ်းၸွႆႈထႅမ်၊ ထီႉႁႃႈၼႆႉ ငိုၼ်းၼႆႉ ၶဝ်ႈမႃးလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ ထီႉႁူၵ်း ပဵၼ်ၵူၼ်းဢမ်ႇလႆႈႁပ်ႉၼႃႈတီႈၼၵ်းၼႃႇ၊ ၼႃႈတီႈပုၼ်ႈၽွၼ်းၼႆႉ ဢမ်ႇၼၵ်း ဝဝ်ဝႆႉၼႃႇ၊ ၼႃႈၵၢၼ်ဢမ်ႇၼၵ်း ၼႃႈတီႈဢမ်ႇၼၵ်းၼႃႇ။ ယဝ်ႉၵေႃႈ တူဝ်ၵျေႃႇၸႂ်ၵျေႃႇၼႃႇ၊ တူဝ်ၵျေႃႇၸႂ်ၵျေႃႇ မီးတၢင်းၵျေႃႇၸႂ်သိူဝ်းၸႂ်ၼႃႇ။ ၼႂ်းၵဝ်ႈမဵဝ်းၼႆႉ ဢၼ်ဝႃႈမႃးၵဝ်ႈမဵဝ်းၼႆႉ တၢင်းၵျေႃႇ တၢင်းၵၢၼ်ငိုၼ်း တၢင်းယူႇလီ တၢင်းၵၢၼ်ၵပ်းသိုပ်ႇလီ တၢင်းလႆႈငိုၼ်းမႃးလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၸိူဝ်းၼႆႉ ၽႂ်ၵေႃႈလူဝ်ႇၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် ၽွၼ်းလီမၼ်းတေမီးၵဝ်ႈမဵဝ်း ဢၼ်တီႈၶဝ်ၸႂ်ႉႁႂ်ႈလႆႈတူဝ်ထူပ်း ယဝ်ႉၵေႃႈမႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၼႆႉ ပေႃးၵေႃႉလႂ်လႄႈ ယုမ်ႇ လွင်ႈႁႅင်းထၢတ်ႈတူဝ်ၼပ်ႉပေႃးၼႆ သူၸဝ်ႈတႅမ်ႈဝႆႉၶႃႈ။ မီးသၢမ်တူဝ်ၼႆႉၼႃႇ၊ မီးသၢမ်တူဝ်ၼႆႉ။ ပေႃးသူၸဝ်ႈဝႃႈ သၢမ်တူဝ်ၼႆႉ ႁႂ်ႈယူႇၵႃႈလႂ်ၼႆ ႁႂ်ႈယူႇၼႂ်းၸဵတ်းတူဝ်လင်ၼႃႇ၊ ႁႂ်ႈယူႇၼႂ်းၸဵတ်းတူဝ်လင်။ ပေႃးပဵၼ်မိူင်းထႆး ပေႃးပဵၼ်မိူင်းထႆးၼႆႉ ႁႂ်ႈယူႇၼႂ်းၸဵတ်းတူဝ်တၢင်းလင်။ ဢၼ်ၼႆႉ ႁႂ်ႈယူႇတီႈၼႆႈ ပေႃးပဵၼ်မိူင်းထႆး။ ပေႃးပဵၼ်မိူင်းတႆးသမ်ႉ မၼ်းမီး 11 တူဝ်ၼႃႇ၊ မီး 11 တူဝ်။ ပေႃးၼၼ်ၵေႃႈ ႁဝ်းၵေႃႈၼပ်ႉဢဝ်တၢင်းလင်မႃးၼႃႇ၊ ႁႂ်ႈယူႇၼႂ်း 10 တူဝ်။ မၼ်းမီး 11 တူဝ်ၼေႃႈ၊ 11 တူဝ်ၼႆႉၵေႃႈ ႁႂ်ႈယူႇၼႂ်း ဢဝ်ဢွၵ်ႇၵႂႃႇသၢမ်ၼႃႇ။ တီႈမိူင်းထႆးၼႆႉမီးၸဵတ်း၊ ပေႃးတီႈမိူင်းတႆးႁဝ်းတေမီးပႅတ်ႇ၊ မီးပႅတ်ႇ၊ 8 9 10 11 မႅၼ်ႈၼႃႇ။ တူဝ်ၼပ်ႉမၢႆၽူင်းၼႂ်းမိူင်းတႆးၼၼ်ႉ တေမီး 11 တူဝ်၊ မၢႆၽူင်းၼႂ်းမိူင်းထႆးသမ်ႉမီး 10 တူဝ်။ ပေႃးၼႂ်းမိူင်းထႆးၼႆႉ ဢဝ်ဢွၵ်ႇၵႂႃႇသၢမ်တူဝ်၊ ၼပ်ႉဢဝ်ၸဵတ်းတူဝ်ၼၼ်ႉၵႂႃႇ ႁႂ်ႈယူႇၼႂ်းၸဵတ်းတူဝ်။ ပေႃးပဵၼ်ၼႂ်းမိူင်းတႆးၵေႃႈ ၼပ်ႉဢဝ်သၢမ်တူဝ်ဢွၵ်ႇၵႂႃႇ ၼႃႇ ၼပ်ႉဢဝ်သၢမ်တူဝ်ၵႂႃႇ ယဝ်ႉၵေႃႈ ၵိုတ်းထႅင်ႈပႅတ်ႇတူဝ် ႁႂ်ႈယူႇၼႂ်းပႅတ်ႇတူဝ် တမ်းဝၢင်းၸိူဝ်းၼၼ်ႉ။ ၵၢၼ်တမ်းဝၢင်းတူဝ်ၼပ်ႉၼႆႉ ပေႃးႁဝ်းဝႆႉတၢင်းၼႃႈမၼ်းသၢမ်တူဝ် ၵေႃႈတေဝႆးလိူဝ်ပိူၼ်ႈ။ ပေႃးႁဝ်းဝႆႉၼႂ်းၵၢင်မၼ်းသၢမ်တူဝ် ႁဝ်းတေၵွႆႈၵွႆႈလီၶိုၼ်ႈ ၵွႆႈၵွႆႈလီၶိုၼ်ႈ လီၶိုၼ်ႈ လီၶိုၼ်ႈ မိူၼ်ႁဝ်းယၢင်ႈၶိုၼ်ႈသိၵ်ႉၶႃႈလႆၼၼ်ႉ ၶိုၼ်ႈၵမ်းသိၵ်ႉၵမ်းသိၵ်ႉၶႃႈၼႆ။ ပေႃးႁဝ်းဝႆႉၼႂ်းၵၢင်သၢမ်တူဝ် ပေႃးႁဝ်းဝႆႉသမ်ႉ သိုပ်ႇမႃးတၢင်းၸမ်ငဝ်းထႅင်ႈၼႆ သမ်ႉမႃးပဵၼ်တူဝ်ႁဝ်းၼႆၵမ်းၼႆႉၼႃႇ သမ်ႉမႃးပဵၼ်တူဝ်ႁဝ်းၼႆ။ ပေႃးႁဝ်းဢဝ်တူဝ်သင်မႃးဝႆႉသိုဝ်ႈၼၼ်ႉၼႆ သမ်ႉမႃးပဵၼ်တူဝ်ႁဝ်း တူဝ်ႁဝ်း ဢၵျၢင်ႉႁဝ်း တၢင်းလၢတ်ႈႁဝ်း ၽၢင်ႁၢင်ႈႁဝ်း လွင်ႈတူဝ်ႁဝ်းၵူႈမဵဝ်းမဵဝ်းၼႆႉ လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈဢၵျၢင်ႉတၢင်းယၢမ်ႈၵူႈမဵဝ်း တၢင်းႁဵတ်းတၢင်းသၢင်ႈ လႄႈ ၼမ်ႉၸႂ်ၼၼ်ႉ မၼ်းမႃးပဵၼ်ႁႂ်ႈတူဝ်ႁဝ်းၼႆၵမ်းလဵဝ်ၼႃႇ။ ပေႃးႁဝ်းဝႃႈ တေဝႆႉတမ်းဝၢင်းတီႈလႂ် တေပဵၼ်ၽွၼ်းလီၶိုၼ်ႈမႃးၸိူင်ႉႁိုဝ် တေႃႇတူဝ်ၵူၼ်းႁဝ်းၼႆ သင်ဝႃႈႁဝ်းဝၢင်းသႂ်ႇ ၼႃႇ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း ၼေႃႈ။ ပေႃးဝႃႈမၼ်းမီး မိူင်းထႆးၼႆႉ မၼ်းမီး 10 တူဝ် 10 တူဝ်ၼႆႉ တႃႇသၢမ်တူဝ်ၼႆႉ ဢဝ်ဢွၵ်ႇၵႂႃႇဝႆႉ တႃႇသၢမ်တူဝ်ၼႆႉ တႅပ်းၵႂႃႇဝႆႉႁင်းၵူၺ်းတီႈ ၼႃႇ တႅပ်းၵႂႃႇဝႆႉႁင်းၵူၺ်းတီႈ ႁႅဝ်းလႄႈ ဢဝ်ဢွၵ်ႇသၢမ်တူဝ် ဝၢင်းဝႆႉ ယဝ်ႉၵေႃႈ ႁဝ်းမႃးတေႃႇဢဝ်တီႈၼၼ်ႈၵႂႃႇ ႁႂ်ႈၼပ်ႉဢဝ် ၼိုင်ႈ သွင် သၢမ်။ ပေႃးႁဝ်းဝၢင်းဝႆႉၵႃႈၼႆႉ ႁဝ်းဢဝ်တူဝ်သင်ဝၢင်းၵေႃႈယဝ်ႉ ၽၢင်ႁၢင်ႈႁဝ်းၼၼ်ႉ တေပဵၼ်ၵူၼ်းၸိူင်ႉၼၼ်မႃးၵမ်းလဵဝ်ၼႃႇ။ ၽၢင်ႁၢင်ႈႁဝ်း တေပဵၼ်ၵူၼ်းၸိူင်ႉၼၼ်မႃးၵမ်းလဵဝ်။ ပေႃးၸိူင်ႉၼၼ်ၵေႃႈ လၢႆးတေဝၢင်းတူဝ်ၼပ်ႉ ႁႂ်ႈၵိူတ်ႇၽွၼ်းလီၼမ်ႁႂ်ႈပိူၼ်ႈ ႁႂ်ႈလႆႈၽွၼ်းလီၼမ်လိူဝ်ပိူၼ်ႈ ႁႂ်ႈမီးၽွၼ်းလီၼမ်လိူဝ်ပိူၼ်ႈတႄႉ လူဝ်ႇလႆႈဝၢင်းတီႈတူဝ်ႁဝ်းၼႆႉ ပဵၼ်တူဝ်မဵတ်ႉတႃႇၼႃႇ တူဝ်မဵတ်ႉတႃႇ။ ပေႃးႁဝ်းဝၢင်းတူဝ်မဵတ်ႉတႃႇ ပေႃးၼႆၵေႃႈ ႁဝ်းတေပဵၼ်ၵူၼ်းမီးမဵတ်ႉတႃႇလီၼႃႇ ႁဝ်းတေပဵၼ်ၵူၼ်းမီးမဵတ်ႉတႃႇလီ။ တူဝ်မဵတ်ႉတႃႇၼႆႉ ၼမ်ၼႃႇၼႃႇ။ လုင်းသြႃႇတေလၢတ်ႈၼႄဝႃႈ တူဝ်မဵတ်ႉတႃႇ ဢၼ်ဝႆႉတီႈသိုဝ်ႈတူဝ်ႁဝ်းႁေလႄႈ လီၼႆႉၼႃႇ သင်ဝႃႈ ဢဝ် 15 ဝႆႉ ပေႃးၼႆၵေႃႈ ၵူၼ်းလူင်ၸွႆႈထႅမ် ၵူၼ်းလူင်ႁၵ်ႉ ၵူၼ်းႁၵ်ႉၼမ်။ သင်ဝႃႈဢဝ် 19 ဝႆႉၵေႃႈ ၸိုဝ်ႈသဵင်လင် ၸိုဝ်ႈသဵင်လိုဝ်းလင် ၵူၼ်းႁူႉၸၵ်းၼမ်။ သင်ဝႃႈဢဝ် 56 ဝႆႉ ပေႃးၼႆၵေႃႈ ပဵၼ်ၵူၼ်းဢၼ်လီႁၵ်ႉၼႃႇ ဢမ်ႇၸင်းပိူၼ်ႈ ပိူၼ်ႈၵေႃႈဢမ်ႇၸင်းႁဝ်း ႁဝ်းၵေႃႈဢမ်ႇၸင်းပိူၼ်ႈ။ သင်ဢဝ် 63 ဝႆႉ ပေႃးၼႆၵေႃႈ မဵတ်ႉတႃႇၼမ် ဢၸုၼ်းၼမ် မဵတ်ႉတႃႇလီ ဢၸုၼ်းလီ။ သင်ဢဝ် 24 ဝႆႉ ပေႃးၼႆၵေႃႈ ပဵၼ်ၵူၼ်းမေႃလၢတ်ႈ မေႃဢုပ်ႇ တၢင်းဢုပ်ႇတၢင်းမေႃၼႆႉ တၢင်းဢုပ်ႇတၢင်းလၢတ်ႈၼႆႉ ၶႅမ်ႉၼႃႇၼႃႇ။ သင်ဢဝ် 59 ဝႆႉတီႈၼႆႈ ယူႇလီၵိၼ်ဝၢၼ်။ သင်ဢဝ် 69 ဝႆႉ ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း။ သင်ဢဝ် 78 ဝႆႉ ပဵၼ်ၽၢင်ႁၢင်ႈပေႃႈလဵင်ႉ ၽၢင်ႁၢင်ႈႁူဝ်ၼႃႈ ၽၢင်ႁၢင်ႈၵူၼ်းလူင် ၽၢင်ႁၢင်ႈၽူႈၼမ်း ၽၢင်ႁၢင်ႈပေႃႈလဵင်ႉမႄႈလဵင်ႉ မီးပႃႇရမီႇ မီးဢမ်းၼၢတ်ႈ ပေႃး 78 ဝႆႉၵႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈႁဝ်းတေတမ်းတူဝ်ၼပ်ႉၼႆႉ လမ်ႇလွင်ႈႁႃႉၼႆ လမ်ႇလွင်ႈၶႃႈ။ မၼ်းမိူၼ်ၼင်ႇ ပေႃးႁဝ်းဢဝ်ဝႆႉတၢင်းပၢႆၵေႃႈ ပေႃးပဵၼ်တူၼ်ႈမၢၵ်ႇၸွၵ်းၵေႃႈ မၢၵ်ႇမၼ်းပူင်း မၢၵ်ႇမၼ်းပူင်း။ ပေႃးမၢၵ်ႇမၼ်းပူင်းသမ်ႉ လႆႈၵူဝ်ၸိူင်ႉႁိုဝ်ၶႃႈ၊ လႆႈၵူဝ်ၵိင်ႇမၼ်းၵၢၼ်ႉ လႆႈၵူဝ်ၵိင်ႇမၼ်းၵၢၼ်ႉ ၵွပ်ႈပိူဝ်ႈမၢၵ်ႇမၼ်းပူင်းပူၼ်ႉၼႃႇ။ ပေႃးႁဝ်းဢဝ်ဝႆႉတၢင်းပၢႆ ပေႃးႁဝ်းဢဝ်ဝႆႉၼႂ်းၵၢင်ၼႆၶႃႈ တိုၵ်ႉၶႅမ်ႉဢဝ် တေၵွႆႈၵွႆႈၶိုၼ်ႈ ၵွႆႈၵွႆႈၶိုၼ်ႈ။ ၵူၺ်းၵႃႈ ပေႃးႁဝ်းဢဝ်ဝႆႉတီႈတဵင် ပေႃးၼႆၸိုင် ဢဝ်တူဝ်သင်ဝႆႉၵေႃႈ ႁဝ်းတေပဵၼ်ၸိူင်ႉၼၼ်ၵႂႃႇၵမ်းလဵဝ်။ ဢထိပ်ႉပႄႇတေပဵၼ်ၸိူင်ႉၼၼ် ဢဝ်ဝႆႉတီႈတူဝ်ႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် လၢတ်ႈၼႄဝႃႈ သိုဝ်ႈတူဝ်ႁဝ်းၼႆႉ လူဝ်ႇပဵၼ်တူဝ်မဵတ်ႉတႃႇၼႃႇ၊ သိုဝ်ႈတူဝ်ႁဝ်းၼႆႉ လူဝ်ႇပဵၼ်တူဝ်မဵတ်ႉတႃႇ။ ပေႃးပဵၼ်တူဝ်မဵတ်ႉတႃႇၼႆ လီလိူဝ်ပိူၼ်ႈၼႃႇ။ ဢၼ်ၼႆႉပဵၼ်လၢတ်ႈၼႄလွင်ႈတမ်းဝၢင်းတူဝ်ၼပ်ႉ။ ၵမ်းၼႆႉ ဢၼ်ၶႃႈတေဢဝ်မႃးသၢမ်တူဝ်မႃးတၢင်ႇလၢတ်ႈမိူဝ်ႈၼႆႉ ၶႃႈတေလၢတ်ႈၼႄ ဢထိပ်ႉပႄႇမၼ်း ၵမ်းတူဝ် ၵမ်းတူဝ်။ တူဝ်ထီႉၼိုင်ႈ ၶႃႈဢဝ်မႃးသၢမ်။ တူဝ်ထီႉၼိုင်ႈၼႆႉ ၶႃႈဢဝ်မႃးသၢမ်။ တူဝ်သၢမ်ၼႆႉ ၽွၼ်းလီမၼ်း လႆႈထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် လႆႈၶႃႈ။ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် တူဝ်သၢမ်ၼႆႉၶႃႈၼႃႈ။ လႆႈလွင်ႈၵႅၼ်ႇၶႅင် မီးႁႅင်းတူဝ် ႁႅင်းၸႂ် ၼႆႉပဵၼ်တူဝ်သၢမ်။ ၵမ်းၼႆႉ ၶႃႈမႃးထႅင်ႈတူဝ်သၢမ် ၶႃႈမႃးတူဝ်ႁူၵ်း ၶႃႈမႃးထႅင်ႈႁူၵ်း။ တူဝ်ႁူၵ်းၼႆႉ ပွင်ႇဝႃႈ တူဝ်ငိုၼ်း။ တူဝ်ႁူၵ်းၼႆႉ ပွင်ႇဝႃႈ ငိုၼ်းဢၼ်ႁဝ်းလႆႈယိပ်း ႁဝ်းလႆႈဢၢၼ်ႇ ႁဝ်းလႆႈၼပ်ႉ။ တူဝ်ႁူၵ်းၼႆႉ ပွင်ႇဝႃႈ ငိုၼ်း။ ပေႃးၽႂ်မီးတူဝ်ႁူၵ်း ၵေႃႉၼၼ်ႉမီးငိုၼ်း။ ပေႃးၽႂ်မီးတူဝ်ႁူၵ်း ၵေႃႉၼၼ်ႉလႆႈငိုၼ်းလီ။ ပေႃးၽႂ်မီးတူဝ်ႁူၵ်း ၵေႃႉၼၼ်ႉလႆႈယိပ်းငိုၼ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈမႃးတူဝ်ႁူၵ်း။ တူဝ်ႁူၵ်းၼႆႉ ဢထိပ်ႉပႄႇတေလၢတ်ႈဝႃႈ တၢင်းၵျေႃႇ တၢင်းပျေႃႇ တၢင်းသိူဝ်း လႄႈ ၵၢၼ်ငိုၼ်းလီ မဵတ်ႉတႃႇလီ။ ၵမ်းၼႆႉ ၶႃႈဢဝ်မႃးထႅင်ႈ တူဝ်ႁႃႈ။ ၶႃႈဢဝ်တူဝ်ႁႃႈၼႆႉ မႃးၸပ်းထႅင်ႈတူဝ်။ ပေႃးၸိူင်ႉၼၼ်ၵေႃႈ တူဝ်ႁႃႈၼႆႉ တေပွင်ႇဝႃႈႁိုဝ်ၼႆ တူဝ်ႁႃႈၼႆႉ ပွင်ႇဝႃႈ သတိ ၼႃႇ မီးသတိ မီးသတိ ယဝ်ႉၵေႃႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်တြႃးၽဵင်ႇပဵင်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်း။ ၼႆႉၶႃႈ ဢဝ်မႃးတူဝ်ၼပ်ႉသၢမ်တူဝ်မိူဝ်ႈၼႆႉ ပဵၼ်ဢၼ်ၶႅမ်ႉတႄႉတႄႉ သူၸဝ်ႈတႅမ်ႈဝႆႉၼႃႇ 3 6 5 ၼႃႇ 3 6 5 3 6 5။ ႁႂ်ႈသူၸဝ်ႈတႅမ်ႈဝႆႉႁေ ယဝ်ႉၵေႃႈသိုဝ်ႉ။ ပေႃးသူၸဝ်ႈလႆႈၸႂ်ႉတူဝ်ၼပ်ႉ ဢၼ်လုင်းသြႃႇတၢင်ႇလၢတ်ႈသူၸဝ်ႈၼႆႉတႄႉ ဢမ်ႇမီးပၼ်ႁႃသင်ယဝ်ႉ ၼႂ်းၸၢတ်ႈပၢၼ်ၵူၼ်းၼႆႉ ဢမ်ႇမီးပၼ်ႁႃ။ သင်ဝႃႈသူၸဝ်ႈႁူပ်ႉၺႃးပၼ်ႁႃလွင်ႈသင်ၵေႃႈယဝ်ႉ ၼႃႇ ပေႃးဝႃႈမီးပၼ်ႁႃတူဝ်လဵဝ်ၵေႃႈ ၵႂႃႇသိုဝ်ႉလႅၵ်ႈတူဝ်လဵဝ်ၼႆႉ။ ပေႃးလႅၵ်ႈယဝ်ႉၼႆၵေႃႈ ထႅင်ႈ 3 လိူၼ် ထႅင်ႈ 6 လိူၼ်ၼႆႉ သူၸဝ်ႈ လီလူင်းၵႂႃႇတေႃႇၸူဝ်ႈသၢၵ်ႈယဝ်ႉ ၼႃႇ လီလူင်းၵႂႃႇတေႃႇၸူဝ်ႈသၢၵ်ႈယဝ်ႉ။ တူဝ်ၼပ်ႉၼႆႉ ႁဵတ်းသင်လႄႈ လႆႈပႂ်ႉၶၢဝ်းတၢင်း 3 လိူၼ်ထိုင် 6 လိူၼ် လႆႈပႂ်ႉၶႃႈဢေႃႈ။ ၵွပ်ႈဝႃႈ တူဝ်ၼပ်ႉၼႆႉ မၼ်းပဵၼ်ထၢတ်ႈ ၼင်ႇႁိုဝ်တေၸိုမ်းၶဝ်ႈလႆႈၼႂ်းတူဝ်ႁဝ်း ၼင်ႇႁိုဝ်တေမိုတ်ႈႁဝ်း ၼင်ႇႁိုဝ်တေမႅၼ်ႈၸွမ်းၵုသူဝ်ႇႁဝ်း မႅၼ်ႈၸွမ်းထၢတ်ႈႁဝ်း မႅၼ်ႈၸွမ်းတၢင်းသၢင်ႈပႃႇရမီႇႁဝ်း ၼႃႇ ၶဝ်လႆႈႁပ်ႉ ယွမ်းႁပ်ႉႁေ ၸင်ႇၵွႆႈမႃးၸွႆႈႁဝ်းလႆႈ။ ႁႂ်ႈၸွႆႈႁဝ်းလႆႈဝႆးဝႆးၼႆႉ ႁဝ်းလူဝ်ႇႁဵတ်းၵုသူဝ်ႇၼမ်ၼမ်။ ပေႃးႁဝ်းႁဵတ်းၵုသူဝ်ႇၼမ်ၼမ်ၼႆ ထၢတ်ႈမၼ်းၶဝ်ႈမႃးၼႂ်းတူဝ်ႁဝ်းဝႆး။ ပေႃးႁဝ်းၸႂ်ႉတူဝ်ၼပ်ႉ ဢီႈသင်ၵေႃႈယဝ်ႉ ႁဝ်းၶႂ်ႈႁႂ်ႈမႃးၸွႆႈႁဝ်း ပေႃးႁဝ်းၶႂ်ႈႁႂ်ႈၵိူတ်ႇၽွၼ်းလီတေႃႇတူဝ်ႁဝ်းၼႆ ႁဝ်းလူဝ်ႇႁဵတ်းတၢင်းလီၼမ်ၼမ်။ တၢင်းလီဢၼ်လူဝ်ႇႁဵတ်းၵူႈဝၼ်းၼႆႉ ၼိုင်ႈ လူဝ်ႇလႆႈသုတ်ႇမုၼ်းၼႃႇ။ သုတ်ႇမုၼ်းၵူႈဝၼ်းၶႃႈ။ သုတ်ႇမုၼ်းၵၢင်ၼႂ် သုတ်ႇမုၼ်းၵၢင်ၶမ်ႈၼႃႇ။ သုတ်ႇမုၼ်းၼႃႇ လူဝ်ႇလႆႈသုတ်ႇမုၼ်းၵူႈၵေႃႉ။ ၵေႃႉဢၼ်ၸႂ်ႉမၢႆၽူင်းၼႆႉ တေလႆႈႁၼ်ၽွၼ်းလီမၼ်း။ သုတ်ႇၼမ်ၼမ်ၶႃႈ။ သုတ်ႇၼိုင်ႈမဵဝ်းၼႆႉ ၸဵတ်းပႅၼ်ႇၼႆႉ သုတ်ႇၼိုင်ႈမဵဝ်းၼႆႉ သၢမ်ပႅၼ်ႇၼႆႉ ႁဵတ်းၼႆ သုတ်ႇမုၼ်းၼႃႇ သုတ်ႇမုၼ်းဢႃႇ။ ပေႃးႁဝ်းသုတ်ႇမုၼ်းၼႆႉ လႆႈႁၼ်ဢၵျူဝ်းဝႆႉၶႃႈ။ သုတ်ႇမုၼ်းဢၼ်ဝႃႈၼၼ်ႉ ဝႆႈၽြႃးၼၼ်ႉၶႃႈၼႃႇ ဝႆႈၽြႃး ဢဝ်ၵႃႇထႃႇမဵတ်ႉတႃႇသုၵ်ႈ ၼႃႇ ၵႃႇထႃႇမဵတ်ႉတႃႇသုၵ်ႈၼႆႉ လွတ်ႈသၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ။ ဢဝ်ၵႃႇထႃႇၸဝ်ႈပႃႈငိုၼ်း ၸဝ်ႈပႃႈၶမ်း လွတ်ႈသၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ ၵဝ်ႈပႅၼ်ႇၵေႃႈလႆႈ 15 ပႅၼ်ႇၵေႃႈလႆႈ ၼႃႇ။ ဢဝ်ၵႃႇထႃႇၼႆႉလွတ်ႈၶႃႈ။ ပေႃးႁဵတ်းၸိူင်ႉၼႆၼႆႉ ႁၼ်ၽွၼ်းလီၵူႈၵေႃႉၶႃႈ။ ႁၼ်ၽွၼ်းလီၵူႈၵေႃႉ။ ၼိုင်ႈ 3 လိူၼ်ၼႃႇ။ ပေႃးၵူၼ်းဝႆးဝႆးၵေႃႈ 3 လိူၼ်။ ပေႃးၵူၼ်းတီႈၵၢမ်ႇၵုသူဝ်ႇ ဢမ်ႇပႆႇႁႅင်းၼႆၵေႃႈ တေလႆႈၸႂ်ႉၶၢဝ်းယၢမ်း 6 လိူၼ်။ ပေႃး 6 လိူၼ်တႄႉ ႁၼ်ဢၵျူဝ်းလီၼႃႇယဝ်ႉၼႃႇ၊ ႁၼ်ဢၵျူဝ်းလီၼႃႇ။ ၵူၺ်းၵႃႈ ပေႃးဝႃႈ တူဝ်ႁဝ်းၼႆႉ မီးၵုသူဝ်ႇယဝ်ႉ၊ တူဝ်ႁဝ်းၼႆႉ သုတ်ႇမုၼ်းမႃးတႃႇသေႇ တင်ႈတႄႇႁူႉၵႂၢမ်းမႃး တင်ႈတႄႇႁဝ်းတွင်းမႃးၼႆႉ ႁဝ်းသုတ်ႇမုၼ်းတႃႇသေႇၼႃႇ၊ ႁဝ်းသုတ်ႇတႃႇသေႇယဝ်ႉ။ မဵတ်ႉတႃႇသုတ်ႈၵေႃႈ ႁဝ်းသုတ်ႇၸဵတ်းပႅၼ်ႇၼေႃႈ သၢမ်ပႅၼ်ႇၼေႃႈ ၵူႈဝၼ်း။ ၵႃႇထႃႇၸဝ်ႈပႃးငိုၼ်း ၸဝ်ႈပႃးၶမ်းၵေႃႈ ႁဝ်းသုတ်ႇ သၢမ်ပႅၼ်ႇၼေႃႈ ၸဵတ်းပႅၼ်ႇၼေႃႈ ၵူႈဝၼ်း။ ၵႃႇထႃႇငိုၼ်းလၢၼ်ႉၵေႃႈ ႁဝ်းသုတ်ႇ ၵဝ်ႈပႅၼ်ႇၼေႃႈ ၵူႈဝၼ်းၼႆႉ။ ပေႃးႁဝ်းလႆႈသုတ်ႇမႃးႁိုင်တႄႉၼႃႇ၊ ပေႃးႁဝ်းလႆႈယၢမ်ႈသုတ်ႇမႃးႁိုင်ယဝ်ႉၼႆတႄႉ ႁႅင်းမၼ်းမီးဝႆႉၼႂ်းတူဝ်ႁဝ်းၼႃႇ၊ ထၢတ်ႈမၼ်းမီးဝႆႉၼႂ်းတူဝ်ႁဝ်း။ ပေႃးႁဝ်းမႃးၸႂ်ႉတူဝ်ၼပ်ႉၼႆႉ 3 ဝၼ်းၼႆႉၶႃႈ၊ 3 ဝၼ်းၼႆႉ ႁၼ်ဢၵျူဝ်းဢႃႉ၊ 3 ဝၼ်းထိုင် 6 ဝၼ်းၼႆႉ ႁၼ်ဢၵျူဝ်းတဵမ်တဵမ်ၶႃႈဢႃႉ။ ပေႃးဝႃႈ ထၢတ်ႈၼႂ်းတူဝ်ႁဝ်းၼႆႉ ပေႃးဝႃႈလႆႈသုတ်ႇမုၼ်းၵူႈဝၼ်းဝႆႉတႄႉၼႃႇ ပိုၼ်ႉၶၢမ်ႇ တႃႇတေလႆႈဢဝ်ထၢတ်ႈႁႅင်းတူဝ်ၼပ်ႉ ၶဝ်ႈမႃးလႆႈၼႂ်းတူဝ်ၵူၼ်းႁဝ်းၼႆႉ ပိုၼ်ႉၶၢမ်ႇ ဢၶေႇၶၢမ်ႇမၼ်း လူဝ်ႇလႆႈသုတ်ႇမုၼ်းၶႃႈၼႃႇ၊ လူဝ်ႇလႆႈသုတ်ႇမုၼ်း။ ဢဝ်ဢၼ်လႂ်သုတ်ႇၶႃႈလႃႇၼႆ ဢဝ်ဢၼ်လုင်းသြႃႇဝႃႈၼႆႉသုတ်ႇၶႃႈ။ ဢဝ်မဵတ်ႉတႃႇသုတ်ႈ သုတ်ႇသၢမ်ပႅၼ်ႇၼႃႇ၊ မဵတ်ႉတႃႇသုတ်ႈၼႆႉ သၢမ်ပႅၼ်ႇ။ ဢဝ်ၵႂၢမ်းဝႆႈ ၸဝ်ႈပႃးငိုၼ်း ၸဝ်ႈပႃးၶမ်း ၵမ်ႈပဵၼ်လႆႈ သၢမ်ပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈ၊ 15 ပႅၼ်ႇၵေႃႈလႆႈၼႃႇ။ ယဝ်ႉၵေႃႈ ဢဝ်ၵႃႇထႃႇငိုၼ်းလၢၼ်ႉ သၢမ်ပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈၼႃႇ။ ဢၼ်ၼႆႉၼႆႉၼႃႇ ပေႃးသူၸဝ်ႈႁဵတ်းၸိူင်ႉလုင်းသြႃႇဝႃႈၼႆ သူၸဝ်ႈႁၼ်ဢၵျူဝ်းလႆႈၵူႈၵေႃႉၶႃႈၼႃႇ။ တူဝ်ၼပ်ႉမိူဝ်ႈၼႆႉ တီႈၶႃႈမႃးပၼ်ၼႆႉ ပဵၼ်တူဝ်ၼပ်ႉ သရႃႇႁဝ်းၶႃႈဝႃႈ ဢွင်ႇၵူႈမဵဝ်းၼႃႇၶႃႈ ၵႂၢမ်းတႆးၼႃႇ၊ ဢွင်ႇၵူႈမဵဝ်းၼႃႇၶႃႈ။ ပေႃးၵႂၢမ်းထႆးၼႆႉ သရႃႇတႅမ်ႈဝႃႈ สำเร็จรอบด้าน ၼႃႇၶႃႈၼႃႇ၊ สำเร็จรอบด้าน။ สำเร็จ ဢၼ်ဝႃႈၼၼ်ႉ ဢွင်ႇၶႃႈ၊ รอบด้าน ၼႆႉၼႃႇ ၵူႈမဵဝ်း ဢၼ်ႁွပ်ႈႁွပ်ႈႁဝ်းၶႃႈၼႆႉ ႁွပ်ႈတူဝ်ႁဝ်းၼႆႉ ၵူႈၽၢႆႇၵူႈတၢင်းၼႃႇ၊ ၵူႈၽၢႆႇၵူႈတၢင်း ဢမ်ႇဝႃႈႁဵတ်းၵၢၼ်သင်ၵေႃႈယဝ်ႉ၊ ၶႂ်ႈၶၢႆသင်ၵေႃႈၶၢႆ၊ ၶႂ်ႈၵႃႉသင်ၵေႃႈၵႃႉ၊ ႁဵတ်းၵၢၼ်သင်ၵေႃႈယဝ်ႉ ဢွင်ႇၵူႈမဵဝ်းၼႆၶႃႈဝႃႈၼႃႇ။ ၼႂ်းမိူဝ်ႈၼႆႉ မႃးဢဝ်တူဝ်ၼပ်ႉလီလီ တွၼ်ႈပၼ်ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉသၢမ်တူဝ်ၼႆႉ တႅမ်ႈဝႆႉ ၵႂႃႇသိုဝ်ႉႁႂ်ႈလႆႈၼႃႇ။ ပေႃးဝႃႈသူၸဝ်ႈ ယူႇၸမ်လုင်းသြႃႇၼႃႇ ပေႃးႁႃသိုဝ်ႉတၢင်ႇတီႈဢမ်ႇလႆႈၼႃႇ ပေႃးယူႇၼႂ်းမိူင်းထႆးၼႆႉ သင်ႇတီႈလုင်းသြႃႇၵေႃႈလႆႈၼႃႇ ႁႃပၼ်လႆႈယူႇၼႃႇ ႁႃပၼ်လႆႈယူႇ။ မၼ်းပဵၼ်ဢၼ်လီၶႃႈ။ ဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇလႆႈလၢတ်ႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇမီးၶေႃႈမုၼ်းမၼ်းၼႃႇ ဢမ်ႇမီးၵူၼ်းဢၼ်မႃးလၢတ်ႈ။ မိူဝ်ႈလဵဝ်ၼႆႉ မီးၵူၼ်းၸႂ်ႉႁႂ်ႈလႆႈမႃးလၢတ်ႈ ၼႆၵေႃႈ လုင်းသြႃႇၵေႃႈ ပႆသဵၵ်ႇၶႃႈ ၶိုၼ်းတႅမ်ႈဢဝ်သၢမ်တူဝ်ၼႆႉ ပၼ်ၵႂႃႇတီႈသရႃႇႁဝ်း။ သရႃႇဝႃႈ ၸႂ်ႈ မၼ်းလင်မႃးတႄႇမိူဝ်ႈ ပူၼ်ႉမႃး 10 ပီပၢႆဢႃႈ ဢၼ်ၼႆႉ မၼ်းလီၼႃႇ ပေႃးလႆႈၸႂ်ႉၼႆ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁႃသိုဝ်ႉ မၼ်းႁႃယၢပ်ႇဢႃႈ ၼႃႇ ႁႃယၢပ်ႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းၼႂ်းမိူင်းထႆးၵၼ်ၼႃႇ။ တေႃႈလဵဝ်ၼႆႉ ပိူၼ်ႈသမ်ႉၵႂႃႇသိုဝ်ႉ မိူင်းၵမ်ႇပေႃးတီးယႃးၵေႃႈ ပိူၼ်ႈသိုဝ်ႉမႃး၊ မိူင်းလၢဝ်းၵေႃႈ ပိူၼ်ႈသိုဝ်ႉမႃး၊ မိူင်းမၢၼ်ႈၵေႃႈ ပိူၼ်ႈသိုဝ်ႉမႃး။ ပိူၼ်ႈဢဝ်မႃးႁႂ်ႈမႃးၶၢႆၼႂ်းမိူင်းထႆးလႆႈၶႃႈ။ ၸင်ႇဝႃႈ ၵူၼ်းပီႈၼွင်ႉတႆး မၢင်ၵေႃႉဝႃႈ ႁဝ်းၵေႃႈတေသိုဝ်ႉသိမ်းမႃးၼေႃႈ ဢၼ်ဝႃႈၼၼ်ႉ။ ပေႃးသိမ်းမႃးၼႆ ပေႃးထူဝ်းၵေႃႈ ၵႂၢမ်းမၢၼ်ႈၵေႃႈ ၶိုၼ်ႈမႃးၵမ်းလဵဝ်။ ယဝ်ႉၵေႃႈ ထူဝ်းမိူဝ်းမိူင်းမၢၼ်ႈ ထူဝ်းမိူဝ်းမိူင်းတႆး ၸိူဝ်းၼႆႉ ထုၵ်ႇၼႃႇ ၼႃႇ သိမ်းမၢၼ်ႈ။ ၶႃႈဝၢင်းဝႃႈ သိုဝ်ႉသိမ်းလၢဝ်း ၼႆၵေႃႈမီး မီးတူဝ်လိၵ်ႈလၢဝ်း သိုဝ်ႉသိမ်း ဢီႈသင်ၵေႃႈ ၵမ်ႇပေႃးတီးယႃးၼႆႉၼေႃႈ၊ သိုဝ်ႉသိမ်းၵမ်ႇပေႃးတီးယႃးၼႆၵေႃႈ မၼ်းမီးတူဝ်လိၵ်ႈၵမ်ႇပေႃးတီးယႃး ၶိုၼ်ႈမႃးၵမ်းလဵဝ်။ ဢၼ်တီႈပူၵ်းၼႆႉၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးၸႂ်ႉလႆႈၶႃႈ ႁဝ်းၵေႃႈၸႂ်ႉဢုပ်ႇၵၼ်ၸိူဝ်းၼႆႉ ၸႂ်ႉၼႂ်းမိူင်းထႆးၵေႃႈလႆႈ ၸႂ်ႉၼႂ်းမိူင်းတႆးၵေႃႈလႆႈၼႃႇ။ ပေႃးႁဝ်းတေဢဝ်မိူဝ်းၸႂ်ႉမိူင်းတႆး ႁဝ်းၵေႃႈၵႂႃႇလၢတ်ႈတီႈသုၼ် ပိူၼ်ႈၵေႃႈပဵၼ်ႇရႁတ်ႉပၼ်။ ပေႃးႁဝ်းတေၸႂ်ႉၼႂ်းမိူင်းထႆးၼႆႉ ဢမ်ႇလူဝ်ႇႁဵတ်းသင် ၸႂ်ႉလႆႈၵမ်းလဵဝ် မိူၼ်ၸိူင်ႉၼင်ႇ မၢႆၽူင်းထႆးၼႆႉၶႃႈ။ မၢႆၽူင်းမိူင်းမၢၼ်ႈၵေႃႈ ၸႂ်ႉမိူင်းထႆးလႆႈ၊ မၢႆၽူင်းမိူင်းလၢဝ်းၵေႃႈ ၸႂ်ႉမိူင်းထႆးလႆႈ၊ မၢႆၽူင်းမိူင်းၵမ်ႇပေႃးတီးယႃးၼၼ်ႉၵေႃႈ ၸႂ်ႉမိူင်းထႆးလႆႈၶႃႈၼေႃႈ။ မၼ်းၸႂ်ႉလႆႈမိူၼ်ၵၼ်ၶႃႈ။ မိူဝ်ႈၼႆႉ ဢဝ်မႃးတွၼ်ႈတူဝ်ၼပ်ႉဢၼ်ၶႅမ်ႉၶႅမ်ႉၼႃႇ၊ ၶႅမ်ႉတႄႉၶႅမ်ႉဝႃႈၼႃႇ။ တူၺ်းၶႃႈလူး ၼႂ်းၽူင်းသူၸဝ်ႈ ၸွင်ႇမီးၶႃႈ။ ယႃႇပေဢဝ်ပိၼ်ႈၵႂႃႇပိၼ်ႈမႃးၼႃႇ၊ ပိၼ်ႈလႆႈၶႃႈ။ ဢဝ်တူဝ်လႂ်မႃးတင်ႈၵေႃႈဢမ်ႇလႆႈ၊ တေလႆႈမိူၼ်ၸိူင်ႉလုင်းသြႃႇလၢတ်ႈၼႆႉၶႃႈ။ တေလႆႈပဵၼ် 3 6 5 ၸိူင်ႉၼႆ တၢမ်းၵၼ်ၶႃႈၼႃႇ။ ၼႃႇ ဢဝ် 536 ၵေႃႈဢမ်ႇလႆႈ၊ ဢဝ် 356 ၵေႃႈဢမ်ႇလႆႈၶႃႈ၊ ပိၼ်ႈလႆႈ။ ယႃႇပေပိၼ်ႈၼႃႇ။ ဢဝ်ၸႂ်ႉႁႂ်ႈမိူၼ်ၸိူင်ႉလုင်းသြႃႇလၢတ်ႈၼႆႉၵမ်းလဵဝ် 3 6 5 ႁႂ်ႈမိူၼ်ၼႆတႄႉတႄႉၼႃႇ။ တေႁၼ်ၼႆၸိုင်ၶႃႈ တေလႆႈမီးငိုၼ်းမီးၶမ်းၵၼ် ယဝ်ႉၵေႃႈ တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ လွင်ႈၵပ်းသိုပ်ႇၵၼ်ၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇၼႆႉ ပဵၼ်တူဝ်ၼပ်ႉမၼ်းၼႆၶႃႈ။ မိူဝ်ႈၼႆႉၼႃႇ မႃးလၢတ်ႈလွင်ႈတူဝ်ၼပ်ႉ 3 6 5 ပၼ်ပေႃႈမႄႈပီႈၼွင်ႉၶဝ် ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ ယူႇမိူင်းလႂ်ၵေႃႈ ဢဝ်ၸႂ်ႉတိုဝ်းတီႈမိူင်းၼၼ်ႉ၊ ယူႇတီႈလႂ်ၵေႃႈ ၸႂ်ႉတိုဝ်းတီႈၼၼ်ႈ။ ပေႃးႁဝ်းယူႇၼႂ်းမိူင်းတႆးၵေႃႈ ၵႂႃႇသိုဝ်ႉၼႂ်းဝဵင်း၊ ယူႇၼမ်ႉၶမ်းၵေႃႈ သိုဝ်ႉၼမ်ႉၶမ်း၊ ယူႇမိူင်းသူႈ သိုဝ်ႉမိူင်းသူႈ၊ ယူႇတွင်ႇၵျီး သိုဝ်ႉတွင်ႇၵျီးၼေႃႈ။ ယူႇၼႂ်းမိူင်းတႆးၵေႃႈ သိုဝ်ႉၼႂ်းမိူင်းတႆးၸႂ်ႉၼႃႇ။ ပေႃးယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၸႂ်ႉ။ မႃး လုင်းသြႃႇလၢတ်ႈၼႄဝႃႈ တူဝ်ၼပ်ႉဢၼ်ၶႅမ်ႉႁႂ်ႈပိူၼ်ႈၼႃႇ ဢဝ်မႃးလၢတ်ႈၼႄဝႃႈ ၶႅမ်ႉလိူဝ်ပိူၼ်ႈၼႆႉ ပဵၼ်ႁိုဝ်ၼႃႇ ၼႆၶႃႈ။ 3 6 5 ၼႆႉ ၸႂ်ႉတူၺ်းၶႃႈ။ ၶႅမ်ႉတႄႉတႄႉ ႁၼ်ၽွၼ်းလီတႄႉတႄႉၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်ၶႃႈၵေႃႈ တၢင်ႇလၢတ်ႈလွင်ႈလီလီၵၼ်ၼႆၶႃႈ မိူဝ်ႈၼႆႉ။ မႂ်ႇသုင်ၶႃႈ။ သိုပ်ႇသေၼႆႉတႄႉ လၢတ်ႈၼႄ ဢၼ်ပေႃႈမႄႈပီႈၼွင်ႉ ထၢမ်ၶဝ်ႈမႃး ၸွင်ႇလီၼႆၼေႃႈ။ 062 753 4624 ၸႂ်ႈလႄႈၶႃႈ။ 063 6855 698 ၸႂ်ႈလႄႈၶႃႈ။ 093 5789 864 ၸႂ်ႈလႄႈၶႃႈ။ 063 523 2236 ၸႂ်ႈလႄႈၶႃႈ။ 063 685698 ဢၼ်ၼႆႉ ၸႂ်ႈလႄႈၶႃႈ။ 093 612 3437 ဢၼ်ၼႆႉ ႁႃမႂ်ႇၶႃႈ။ 094 558 3651 ဢၼ်ၼႆႉ ၸႂ်ႈလႄႈၶႃႈ။ 096 974 51614 ဢၼ်ၼႆႉ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ 082 453 3159 ဢၼ်ၼႆႉ ႁႃမႂ်ႇၶႃႈ။ 093 293 9481 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 099 392 9948 ဢၼ်ၼႆႉ ၸႂ်ႈလႄႈၶႃႈ။ 094 606 6503 ဢၼ်ၼႆႉ ႁႃမႂ်ႇၶႃႈ။ 094 606 5031 ႁႃမႂ်ႇၶႃႈ။ 082 453 3159 ႁႃမႂ်ႇၶႃႈ။ 094 947 8276 ႁႃမႂ်ႇၶႃႈ။ 062 7456982 ၸႂ်ႈလႄႈၶႃႈ။ 092 239 7 ၵၼ်တေႃႇၶႃႈ 92406 ႁႃမႂ်ႇၶႃႈ။ 099 341 9293 ဢၼ်ၼႆႉ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ပေႃးၼၼ် မိူဝ်ႈၼႆႉ လၢတ်ႈတေႃႇၵၼ် ၵႃႈၼႆႉၵွၼ်ႇ။ ၶႃႈႁဝ်းၶႃႈ မီးၵၢၼ်ယူႇလႄႈ တေႁဵတ်းၵၢၼ်ထႅင်ႈၵွၼ်ႇ။ ၵေႃႈ ဢဝ်ၶွင်လီ ဢဝ်ဢမဵဝ်းလီလီ ဢဝ်တၢင်းႁူႉလီလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၵႂႃႇသိုဝ်ႉၸႂ်ႉႁင်းၽႂ်ႁင်းမၼ်းၶႃႈၼေႃႈ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ ယူႇတီႈလႂ် သိုဝ်ႉတီႈၼၼ်ႈ။ ပေႃးသူၸဝ်ႈၸႂ်ႉႁႂ်ႈမိူၼ်လုင်းသြႃႇလၢတ်ႈၼႆႉ လီလီၼႃႇ သူၸဝ်ႈတေႁၼ်ဢၵျူဝ်းၵူၺ်း။ ၵျၢတ်ႈတႄႉႁႃႉ ဢၼ်ဝႃႈၸၢမ်းတႄႉလႄႈ ၽႂ်ၶႂ်ႈမီးငိုၼ်း ၽႂ်ၶႂ်ႈၵျေႃႇ ၽႂ်ၶႂ်ႈမီးငိုၼ်းမီးၶမ်းၵေႃႈ ႁႃသိုဝ်ႉႁႂ်ႈလႆႈၼႃႇ 365 ၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် လႄႈ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။